မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ မီးၵူၼ်းသွင်ၵေႃႉ ၵႂႃႇတႆႇၼိူဝ်လွႆသေ လႄႈၵေႃႈ ႁူပ်ႉထူပ်းႁၼ်ၶမ်းတင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵေႃႉပဵၼ်လုၵ်ႈ လူႉသဵင်ႈသၢႆၸႂ်ၵႂႃႇသေ မႃးၶဝ်ႈၾၼ်မႄႈ မႃးၸူဝ်းမႄႈၵႂႃႇယူႇၸွမ်းၼႆသေလႄႈ ဢမ်ႇႁိုင်သင် ၵေႃႉပဵၼ်မႄႈၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၵေႃႈ ႁူပ်ႉထူပ်းႁၼ်ပိူင်ပဵၼ်လၢၵ်ႇလၢႆး တီႈၾင်ႇပၢင်ႇလၢႆႇ တီႈၼႂ်းမိူင်းၸိုင်ႈထႆး ဝႃႈၼင်ႇၼႆ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ၵမ်းလဵဝ်ယဝ်ႉၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းတႆႇလွႆ ၶိုၼ်ႈလွႆၶဝ်သွင်ၵေႃႉၶႃႈၼေႃႈ။ ၶဝ်ၼႆႉၵေႃႈ လႆႈၶိုၼ်ႈၵႂႃႇၼိူဝ်လွႆ ဢၼ်မီးၸိုဝ်ႈဝႃႈ ၶေႇၵူဝ်ႇၼူဝ်ႇသေႇ ဢၼ်မီးဝႆႉယူႇတီႈ ၶျႅၵ်ႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်တိူဝ်ႉၶႃႈ။ တၢင်းၼႂ်းမၼ်းၼၼ်ႉၼႆႉၵေႃႈ မီးၶမ်းမိူၼ်ၼင်ႇၶႅပ်းၶမ်းၼႆႉ 598 ၶႅပ်း ဝႅၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ မီးၶမ်းတၢင်ႇၸိူဝ်းထႅင်ႈႁဵတ်းၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉၼႆႉၵေႃႈ လႆႈဢဝ်ၶူဝ်းၶမ်းတင်းသဵင်ႈတင်းမူတ်းၼႆႉ လႆႈၵႂႃႇဢၢပ်ႈပၼ်တီႈႁူင်းၼႄပိုၼ်းၼေႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၼႆႉၵေႃႈ တိုၵ်ႉၶတ်းၸႂ်လဵပ်ႈႁဵၼ်းၶေႃႈမုၼ်းမၼ်းယူႇဝႃႈ ၶမ်းၼႆႉ ပဵၼ်ၶွင်ၽႂ် ယဝ်ႉၵေႃႈ မၼ်းမီးမႃးလႆႈၸိူင်ႉႁိုဝ်သင်သင်လႄႈ ၸိူဝ်းၼႆႉႁဵတ်းၼႆၶႃႈၼႃႇ။ ၵဵဝ်ႇၵပ်းပႃးလွင်ႈၼႆႉၶႃႈ လၢႆပႃႈလၢႆၾၢႆႇၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ မၼ်းလႅပ်ႈတေၸၢင်ႈပဵၼ် မိူဝ်ႈၽွင်းသိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼၼ်ႉၶႃႈၼေႃႈ ပိူၼ်ႈၵေႃႈဢဝ်ၶမ်းဝႃႈ ဢဝ်ႁၢင်ႈဝႃႈၸိူဝ်းၼႆႉ မႃးသွၼ်ႈဝႆႉႁႃႉ ႁဵတ်းၸိူင်ႉၼႆၼႃႇ။ မၢင်ၸိူဝ်းၵေႃႈဝႃႈ ပဵၼ်ၶွင်ၵူၼ်းသထေးၶဝ် ဢဝ်မႃးသွၼ်ႈဝႆႉ မိူဝ်ႈၽွင်းဢၼ်ဝၢၼ်ႈမိူင်းသုၵ်ႉလႄႈ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈဢေႃႈ။ ၶမ်းဢၼ်ၼႆႉၶႃႈ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းယဝ်ႉၼႆၵေႃႈ တေတူၵ်းယူႇမွၵ်ႈ 360,000 တေႃႇလႃႇဢမေႇရိၵၼ်ႇ။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 12 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ မီးလၢႆၾၢႆႇၶႃႈၼေႃႈ မၢင်ၸိူဝ်းၶဝ်ၼႆႉၵေႃႈ ဝူၼ်ႉဝႃႈ ၶူဝ်းၶွင်ငိုၼ်းၶမ်းဢၼ်ၼႆႉတႄႉၵေႃႈ ပဵၼ်ၶွင်ၵူၼ်းၼႂ်းၼႃႈႁေႃတေႃႇႁိူၼ်း ဢၼ်ၸၢဝ်းၸူးၶဝ်ဢဝ်မႃးသွၼ်ႈဝႆႉ မိူဝ်ႈၽွင်းတီႈၼႃႇသီႇၶဝ်ယိုတ်းၵုမ်းၵမ် ႁဵတ်းၸိူင်ႉၼႆၵေႃႈပဵၼ်လႆႈ။ မၢင်ၸိူဝ်းၵေႃႈဝႃႈ ပဵၼ်ၶူဝ်းၶမ်းဢၼ်လၢႆ မိူဝ်ႈၽွင်းသိုၵ်းၵမ်ႇၽႃႇ ပွၵ်ႈၵမ်းၼိုင်ႈၼၼ်ႉၵေႃႈ ၸၢင်ႈပဵၼ်လႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇပၵ်းပိူင်မၢႆမီႈ တီႈမိူင်းၶျႅၵ်ႉၼႆႉၶႃႈၼေႃႈ ဢၼ်ႁူပ်ႉထူပ်းႁၼ်ၶမ်းဢၼ်မီးၵႃႈမီးၶၼ်ၼႆႉ ပွၵ်ႈၵမ်းၼႆႉၼႆႉ တေလႆႈဝႃႈ ၵျႃႉတႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ တေယဵၼ်းၵႂႃႇပဵၼ်ၶွင်လူင်ပွင်ၸိုင်ႈၼႂ်းပိုၼ်ႉတီႈၵႂႃႇ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းသွင်ၵေႃႉ ဢၼ်ႁူပ်ႉထူပ်းႁၼ်ႁဵဝ်ႇၵေႃႈ ဢဝ်ၶမ်းမႃးမွပ်ႈဢၢပ်ႈပၼ်ၼႆတႄႉၵေႃႈ ၶဝ်ၵေႃႈတေလႆႈ မိူၼ်ၼင်ႇရၢင်းဝၼ်းယူႇ ႁဵတ်းၼႆၼေႃႈ။ ၵႃႈႁိုဝ်တႄႉၵေႃႈ ၶဝ်ၵေႃႈဢမ်ႇတႅမ်ႈဝႆႉပႃး ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တၢင်းၾၢႆႇႁွင်ႈၼႄပိုၼ်းၶဝ်ၼႆႉၵေႃႈ တေႁၢင်ႈႁႅၼ်းၶပ်းၶိုင်ႁဵဝ်ႇၵေႃႈ မိူဝ်းၼႃႈမႃးၼႆႉ တေၸၢင်ႈပိုတ်ႇပၼ်ႁႂ်ႈၵူၼ်းတင်းၼမ်လႆႈ ၶဝ်ႈလဵပ်ႈႁဵၼ်းၶဝ်ႈတူၺ်းယၵ်ႉယဵမ်ႈယူႇ ဝႃႈၼႆ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၶႃႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈၵႂႃႇၼိူဝ်လွႆ သေဢမ်ႇဝႃႈ ၵႂႃႇၼႂ်းပႃႇထိူၼ်ႇၵႂႃႇတီႈလႂ်သေဢမ်ႇဝႃႈ ပေႃးဝႃႈပီႈၼွင်ႉၶႃႈၵႂႃႇႁူပ်ႉထူပ်းႁၼ်တိူၵ်ႈၶမ်းဝႃႈ တိူၵ်ႈငိုၼ်းဝႃႈၼႆ ပီႈၼွင်ႉၶႃႈၸွင်ႇတေဢဝ်မႃး ၸၢမ်းပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ပေႃးဝႃႈဢဝ်မႃးယဝ်ႉ တေဢဝ်ၵႂႃႇႁဵတ်းသင် တေဢဝ်ၵႂႃႇဝႆႉတီႈလႂ်ၼႆ ပီႈၼွင်ႉၶႃႈႁၼ်ထိုင်ၸိူင်ႉႁိုဝ်ၼႆ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ပေႃးဝႃႈမႃးထၢမ်ၶႃႈၼေႃႈ သင်ၸိူဝ်ႉၼင်ႇဝႃႈ သၢႆမွၵ်ႇႁွမ်လႆႈႁူပ်ႉထူပ်းႁၼ်ၶမ်းၼႆ ၸွင်ႇတေဢဝ်ၼႆ ၼႂ်းတၢင်းသုၼ်ႇတူဝ် တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ၶႃႈတေဢမ်ႇႁတ်းဢဝ်ၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ထီႉၼိုင်ႈၼႆႉ ၵူဝ် ႁဝ်းၵူဝ်ၸဝ်ႈမၼ်းႁႃႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၽီႁႃႉသင်ႁႃႉ တေၸဝ်ႈမႃး တေမီးသင်ၸဝ်ႈမႃးႁႃႉ ဝႃႈသင်ဝႃႈၸိူင်ႉၼႆၵေႃႈ တေၵူဝ်ၵႂႃႇ ၵူႈၸိူဝ်ႉၵူႈမဵဝ်းႁေၵေႃႈ တေဢမ်ႇပေႃးႁတ်းဢဝ်ၼႆ။ ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်းၼႆၶႃႈၼေႃႈ။ ႁဵတ်းလႄႈ ပေႃးဝႃႈမႃးတူၺ်းၶႃသွင်ၵေႃႉၼၼ်ႉၵေႃႈ ၵေႃႈႁၼ်လီယူႇၼင်ႇၵဝ်ႇၶႃႈၼႃႇ။ ၶဝ်ဢဝ်မႃးယဝ်ႉ ၶဝ်ၼႆႉၵေႃႈ ဢဝ်ၵႂႃႇပၼ်တီႈႁွင်ႈၼႄပိုၼ်းလႄႈ ၸိူင်ႉၼႆၼေႃႈ။ ပေႃးဝႃႈပဵၼ်ပီႈၼွင်ႉႁဝ်းၶႃႈလူး သမ်ႉတေႁဵတ်းႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ မီးမႄႈပႃႈၵေႃႉၼိုင်ႈ ဢႃႇယုလႆႈ 61 ပီၼေႃႈ ၼွၼ်းၾၼ်ႁၼ်လုၵ်ႈ ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ မႃးၸွမ်းလႄႈ မႃးၸွမ်းၶႆႈလႄႈၼႆ ဢမ်ႇႁိုင်သင်ၼႆ ၵေႃႉပဵၼ်မႄႈၵေႃႈ သဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်း တဵင်ႈၶိုၼ်းပၢႆ 40 မိၼိတ်ႉၶႃႈ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈမိူင်းဢုတွၼ်းထႃႇၼီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ် တီႈႁိူၼ်းဢၼ်မီးဝႆႉယူႇတီႈ ဝၢၼ်ႈတူင်ႈၸရိူၼ်း မူႇ 11 ၸႄႈဝဵင်းမိူင်းၸႄႈတွၼ်ႈ ဢုတွၼ်းထႃႇၼီႇၼႆၶႃႈဢေႃႈ။ ၵူၼ်းၵေႃႉလူႉသဵင်ႈသၢႆၸႂ်ၵႂႃႇၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းထွင်းပၢႆး ဢႃႇယုလႆႈ 61 ပီၶႃႈ။ ၸွမ်းတူဝ်ၸွမ်းၶိင်းၼႆႉတႄႉၵေႃႈ ဢမ်ႇမီးႁွႆးထုၵ်ႇယႃႉတေႃႇသူႈႁဵတ်းႁၢႆႉသင်။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ၼၢင်းမႅမ်ႇ ဢႃႇယုလႆႈ 48 ပီ ၵေႃႉပဵၼ်လၢၼ်ယိင်းၶႃႈၼေႃႈ ၵေႃႈလၢတ်ႈၼႄဝႃႈ တီႈႁိူၼ်းၶဝ်ၼၼ်ႉၵေႃႈ တေမီးၵၼ်သီႇၵေႃႉၶႃႈၼေႃႈ တေမီးမႄႈပႃႈသေ ယဝ်ႉၵေႃႈ ၽူဝ်မႄႈပႃႈႁေ မီးၼွင်ႉသၢဝ် ယဝ်ႉၵေႃႈ လၢၼ်သၢဝ်ႁေၼႆၶႃႈ။ ဢေႃႈ တွၼ်ႈတႃႇၵေႃႉပဵၼ်ၽူဝ်မႄႈပႃႈတႄႉၵေႃႈ ၵႂႃႇႁဵတ်းၵၢၼ်ပဵၼ်ယၢမ်းပဵၼ် รปภ. ႁေၼႆၶႃႈ တေပွၵ်ႈမႃးႁိူၼ်းၵေႃႈ ၽွင်းၵၢင်ၼႂ်ၸဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်မႄႈပႃႈၼႆႉၵေႃႈ တေၸိူၵ်ႈၼွၼ်းၼွၵ်ႈႁိူၼ်းၼႆၼေႃႈ ၵွပ်ႈပိူဝ်ႈဝႃႈ ၾိင်ႈၾႃႉမၼ်းႁွၼ်ႉၼႃႇၼႆသေလႄႈ ဢမ်ႇပေႃးသူႈၼွၼ်းတီႈၼႂ်းႁိူၼ်း ဝႃႈၸိူင်ႉၼႆၶႃႈ။ မိူဝ်ႈၽွင်းၼၼ်ႉသမ်ႉ မၼ်းပဵၼ်ၵၢင်ၶိုၼ်းလိုၵ်ႉယဝ်ႉၼၼ်ႉၶႃႈၼႃႇၼေႃႈ ပိူၼ်ႈၵေႃႈၶဝ်ႈၼွၼ်းႁင်းၽႂ်ႁင်းမၼ်းဢေႃႈၶႃႈ။ ယဝ်ႉၵေႃႈ ပိူၼ်ႈၵေႃႈလႆႈငိၼ်းသဵင်မႄႈပႃႈႁွင်ႉယွၼ်းတၢင်းၸွႆႈထႅမ်ၼႆႁေလႄႈ ၽိူဝ်ႇဝႃႈလႅၼ်ႈဢွၵ်ႇမႃးတူၺ်းၵေႃႈ လႆႈႁၼ်မႄႈပႃႈၼႆႉ တေလႆႈဝႃႈၸိူင်ႉႁိုဝ် ႁၵ်ႉဢွၵ်ႇမႃးပဵၼ်လိူတ်ႈၼၼ်ႉၼႃႇၼေႃႈ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ပိူၼ်ႈၵေႃႈမႃးၸွႆႈမႃးႁၢင်ႈႁေ ယဝ်ႉၵေႃႈ သိုပ်ႇၾူၼ်းႁွင်ႉ ဢၼ်ပဵၼ်ၾၢႆႇၸွႆႈထႅမ်ၶဝ်ၼႆႉ မႃးၸွႆႈမႃးႁၢင်ႈႁဵတ်းၼႆၼႃႇ ၵူၺ်းၵႃႈဝႃႈ ၸွႆႈဢမ်ႇလႆႈၶႃႈၼေႃႈ။ မႄႈပႃႈၼၼ်ႉၵေႃႈ သဵင်ႈသၢႆၸႂ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၼၢင်းသူမ်ၸၢႆး ဢႃႇယုလႆႈ 69 ပီ ၵေႃႉပဵၼ်ပီႈၼၢင်းၽူႈတၢႆၼႆႉၵေႃႈ လၢတ်ႈၼႄဝႃႈ ၵေႃႉပဵၼ်လုၵ်ႈယိင်းၶဝ်ၼၼ်ႉဝႃႈၼႃႇ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆ။ ဝၢႆးႁေ ၵေႃႉပဵၼ်လုၵ်ႈယိင်းသဵင်ႈၵႂႃႇယဝ်ႉၵေႃႈ ၵေႃႉပဵၼ်မႄႈၼႆႉၵေႃႈ ယုမ်ႇၵျေႃႇမူၼ်ႈသိူဝ်းၼၼ်ႉၼႃႇၼေႃႈ မီးဝႆႉတၢင်းပဵၼ်ၸပ်းတူဝ် မိူၼ်ၸိူင်ႉၼင်ႇ တၢင်းပဵၼ်လိူတ်ႈသုင်ဝႃႈ တၢင်းပဵၼ်ယဵဝ်ႈဝၢၼ်ဝႃႈ သင်ဝႃႈၸိူင်ႉၼႆ ၵေႃႈ ဢမ်ႇယွမ်းၵႂႃႇႁႃမေႃယႃ ဢမ်ႇယွမ်းၵိၼ် ဢမ်ႇပေႃးယွမ်းၵိၼ်ယႃ ၸွမ်းၼင်ႇမေႃၶဝ်သင်ႇ ၵေႃႈဢမ်ႇၵႂႃႇႁႃမေႃ ဢမ်ႇၵႂႃႇႁူင်းယႃၼၼ်ႉယဝ်ႉၶႃႈၼႃႇ။ ယဝ်ႉၵေႃႈ မီးယူႇၶိုၼ်းၼိုင်ႈၼႆၶႃႈၼႃႇ ဢၼ်ပဵၼ်မႄႈပႃႈၼၼ်ႉၼႆႉၵေႃႈ ၼွၼ်းၾၼ်ႁၼ်ဝႃႈ ဢၼ်ပဵၼ်လုၵ်ႈယိင်း ဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႃႇ မႃးႁႃမၼ်းၼၢင်းႁေ မႃးၸူဝ်းမၼ်းၼၢင်းၵႂႃႇယူႇၸွမ်းႁဵတ်းၼႆၼၼ်ႉၼႃႇၼေႃႈ။ ၾၼ်ၸိူင်ႉၼႆမႃးလၢႆပွၵ်ႈလၢႆၵမ်းယဝ်ႉၼႆၶႃႈဝႃႈၼႃႇ။ လိုၼ်းသုတ်းၼႆ မၼ်းၼၢင်းၵေႃႈ လူႉသဵင်ႈသၢႆၸႂ်ၵႂႃႇႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ မၼ်းၼၢင်းၼႆႉ လူႉသဵင်ႈသၢႆၸႂ်ၵႂႃႇၼႆတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မီးတၢင်းပဵၼ်ၸပ်းတူဝ်ၼေႃႈ တၢင်းပဵၼ်ၸပ်းတူဝ်သေ ႁႂ်ႈသမ်ႉၵႂႃႇႁႃမေႃဝႃႈသင်ဝႃႈၸိူင်ႉၼႆ တၢင်းၾၢႆႇယၢတ်ႈပီႈၼွင်ႉၵေႃႈ ဢမ်ႇမီးၶေႃႈထၢင်ႇထိူမ်သင် ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ပွၵ်ႈၵမ်းၼႆႉႁေလႄႈ ၵေႃႈတေဢဝ်ၶၢပ်ႈတူဝ်ၼႆႉ သူင်ႇၵႂႃႇတီႈႁူင်းယႃယဝ်ႉႁေ ယဝ်ႉၵေႃႈတေဢဝ်ၶၢပ်ႈတူဝ်ၼႆႉ ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်း ၸွင်ႇယၢမ်ႈလႆႈငိၼ်းလွင်ႈယုမ်ႇယမ်ႁင်းၵေႃႈဢမ်ႇႁူႉၼေႃႈ။ ဢၼ်ၵႆႉလႆႈငိၼ်းပိူၼ်ႈဝႃႈ မိူဝ်ႈၽွင်းတီႈၼွၼ်းယူႇ ဢမ်ႇၼၼ်ၵေႃႈ ၽွင်းၵၢင်ၶမ်ႈၵၢင်ၶိုၼ်းၼေႃႈ ပေႃးဝႃႈမီးၵူၼ်းမႃးႁွင်ႉၼႆ ယႃႇပေႁိုဝ်ၼႃႇ ၼႆ ၸွင်ႇယၢမ်ႈငိၼ်းၼႃႇ။ ႁဵတ်းလႄႈ ပေႃးဝႃႈၼွၼ်းၵၢင်ၶိုၼ်းၵေႃႈ ပေႃးဝႃႈၼွၼ်းၾၼ် ၵူၼ်းဢၼ်တီႈလူႉသဵင်ႈသၢႆၸႂ်ၵႂႃႇယဝ်ႉ မႃးၸူဝ်းၵႂႃႇတႂ်ႈၵႂႃႇၼိူဝ်ၵေႃႈ ယႃႇပေၵႂႃႇၸွမ်း ဢမ်ႇၼၼ်ၵေႃႈ ၵူၼ်းတီႈႁဝ်းၶႃႈဢမ်ႇႁူႉၸၵ်းလႄႈ ၸိူဝ်းၼႆႉၼႆႉ မႃးၸူဝ်းၵႂႃႇဝႃႈ ၸူဝ်းၵႂႃႇယူႇၸွမ်းၼႆၼႆႉ ယႃႇပေၵႂႃႇလႃးလႃးၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈ ၶေႃႈၵႂၢမ်းတၢင်းယုမ်ႇယမ်ၸိူင်ႉၼင်ႇၼႆၼႆႉ။ ဢေႃႈၶႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ပိူင်ပဵၼ်လၢၵ်ႇလၢႆးႁႄႉၼႆဝႃႈၼႆၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ လွမ်မႆႈၸႂ်ယူႇဢႃႈၼေႃႈ ဝႃႈ ဢေႈ မၼ်းတေပဵၼ်ႁိုဝ်ပဵၼ်ႁႃမႃးလႃႇၼႆၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 5 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လၢၵ်ႇလၢၵ်ႇလၢႆးလၢႆး တီႈဢၼ်ပဵၼ်ၾင်ႇပၢင်ႇလၢႆႇၸွမ်ထဵၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၾင်ႇႁၢင်ႈမၼ်းၵေႃႈ ပဵၼ်မိူၼ်ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉၶႃႈ။ ၼႆႉတႄႉၵေႃႈ ပဵၼ်တီႈတၢင်းၽတ်ႉထယႃး ၸႄႈတွၼ်ႈၶျူၼ်းပူႇရီႇ ဝႃႈၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢႅဝ်ႇလႄႇၶဝ် တီႈဢၼ်လႆႈႁၼ်မႅၼ်ႈၼႆႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ၵဵဝ်ႇလူၺ်ႈလွင်ႈပိူင်ပဵၼ်ဢၼ်ၼႆႉတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼႆႁႅဝ်းလႄႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈၼၼ်ႈၶႃႈ ၵေႃႈလႆႈၵႂႃႇႁၼ်ပိူင်ၾင်ႇႁၢင်ႈမၼ်းၵေႃႈ ပဵၼ်ၼၼ်တႄႉ မိူၼ်ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ပိူင်ပဵၼ်မၼ်းပွၵ်ႈၵမ်းၼႆႉတႄႉၵေႃႈ မၼ်းတေပဵၼ်ယွၼ်ႉပိူဝ်ႈႁၢင်ႈသင်သိင်ၸိူင်ႉႁိုဝ်ၼႆတႄႉၵေႃႈ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းႁႃလွင်ႈႁႃတၢင်းမၼ်းၵႂႃႇထႅင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းသမ်ႉပဵၼ်ၶၢဝ်းတီႈဢၼ်ၾိင်ႈၾႃႉလႅၵ်ႈလၢႆႈၶႃႈၼေႃႈ။ မၼ်းႁွၼ်ႉၼႃႇ ပိုၼ်ႉ မၼ်းႁွၼ်ႉၼႃႇ ပူၼ်ႉတီႈ ႁဵတ်းၸိူင်ႉၼႆၼႃႇ။ ဝၢႆးလင်သေပဵၼ်ၶၢဝ်ႇပဵၼ်ငၢဝ်း ဢွၵ်ႇမႃးယဝ်ႉသင်ယဝ်ႉႁႂ်ႈၼႆၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် တီႈမိူင်းၽတ်ႉထယႃးၼႆႉၵေႃႈ လႆႈပၼ်ၶေႃႈမုၼ်းၵဵဝ်ႇၵပ်းလွင်ႈပိူင်ပဵၼ်ဢၼ်ၼႆႉဝႃႈ တၢင်းၾၢႆႇၽူႈထတ်းသၢင်ၽူႈလူင်ႉလႅၼ်ႇၶဝ်ၼႆႉ ထတ်းႁၼ်ဝႃႈ ၼမ်ႉၼႂ်းၼမ်ႉပၢင်ႇလၢႆႇၼႆႉၶႃႈၼႃႇ မၼ်းပဵၼ်ၶဝ်ႁွင်ႉဝႃႈ မၼ်းမီးဢွၵ်ႉသီႇၸဵၼ်ႇ ယဝ်ႉၵေႃႈပဵၼ်ၵရူတ်ႇဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၼမ်ႉၼႂ်းပၢင်ႇလၢႆႇၼႆႉ မၼ်းဢုၼ်ႇ ယဝ်ႉၵေႃႈသမ်ႉၸဵမ်းလေႃးလႄးၵၼ် ယဝ်ႉၵေႃႈမီးၼႆႇတရူဝ်ႇၸဵၼ်ႇ ၾေႃးၾေႃးရတ်ႉ ယဝ်ႉၵေႃႈထၢတ်ႈဢႃႇႁႃႇရ လၢႆလၢႆမဵဝ်း ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ မၼ်းၾၢႆႇၼိုင်ႈ မိူဝ်ႈလဵဝ်ၼႆႉၵေႃႈ မၼ်းႁမ်ႉၾိင်ႈၾရႃႇသီႇ ၵႆႉၵႆႉလႅၵ်ႈလၢႆႈလႄႈ မၼ်းၵေႃႈလႆႈပဵၼ်ၵႂႃႇၸိူင်ႉၼႆၼႆၶႃႈ။ ၵေႃႈဢၼ်ပေႃးဝႃႈမႃးႁူပ်ႉယဝ်ႉၼႆၵေႃႈ ၼမ်ႉပၢင်ႇလၢႆႇႁိမ်းႁွမ်းၼႆႉၼႆႉ မၼ်းဢမ်ႇပဵၼ်ၽေးႁင်ၼင်ႇၵဝ်ႇၼႆၶႃႈဝႃႈၼႃႇ။ မၼ်းပဵၼ်ၽေးႁင်တေႃႇၵူၼ်းၵွၼ်ႇလႄႈၼမ်ႉလႄႈၵူၼ်းဢႅဝ်ႇလႄႈသင် ယဝ်ႉၵေႃႈမီးၽေးႁင်တေႃႇသတ်းမိူၼ်ၵၼ်ၼေႃႈ။ ၵူၺ်းၵႃႈဝႃႈ မၼ်းဢွၵ်ႇၾၢင်ႁၢင်ႈၸိူင်ႉၼႆမႃးၵူၺ်း ႁဵတ်းၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။